မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ဝႃႉ မၢၼ်ႈ ၶႄႇ ႁူမ်ႈၵၼ်ႁဵတ်းမိူင်ႁႄႈ ဢဝ်ၶူဝ်းႁႄႈၶူဝ်းတိုၼ်း ၼႂ်းမိူင်းတႆး။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ ႁွင်ႈၵၢၼ်ၶၢဝ်ႇ မီႇၸီႇမႃႇ လႆႈဢွၵ်ႇမႃးပိုၼ်ၽႄႈ ပွင်ႇၵႂၢမ်းၶွင် ဢႅၼ်ႇတူဝ်ႇၼီႇဢူဝ်ႇ ၵႃႇၸေႇၾူဝ်ႇ ပဵၼ်ၽူႈၶူၼ်ႉၶႂႃႉလဵပ်ႈႁဵၼ်း လႄႈ ပဵၼ်ၽူႈလူင်ႉလႅၼ်ႇၾၢႆႇၶႄႇ ၸၢဝ်းဢမေႇရိၵၼ်ႇၼႆၶႃႈ။ ဢၼ်ၼႆႉၵေႃႈ တိတ်းတၢမ်း သၢႆငၢႆငဝ်းလၢႆး လွင်ႈတၢင်းပိူင်ပဵၼ် တီႈၼႂ်းမိူင်းႁူမ်ႈတုမ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈဢေႃႈ။ ၼႂ်းပွင်ႇၵႂၢမ်း တီႈဢၼ်ၶဝ်တႅမ်ႈတၢင်ႇပၢႆးၼႄၼၼ်ႉတႄႉၵေႃႈ မီးၸိုဝ်ႈဝႃႈ လွင်ႈႁဵတ်းႁႄႈၶွင်ၶႄႇ ဢၼ်တိူဝ်ႉၶိူၵ်ႈတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်းၼႂ်းမိူင်းတႆး ၼႆၼၼ်ႉၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တႅမ်ႈဝႆႉဝႃႈၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈ။ တႅမ်ႈဝႃႈ မိူင်းတႆးပွတ်းဝၼ်းဢွၵ်ႇၼႆႉ ပဵၼ်ပိုၼ်ႉတီႈဢၼ်မီးဝႆႉ ၶူဝ်းႁႄႈၶူဝ်းတိုၼ်း လႄႈ မိူင်ၸိူဝ်းၼႆႉ တင်းၼမ်တင်းလၢႆ ပေႃးယဝ်ႉၵေႃႈ ယူႇပႃႈတႂ်ႈၵုမ်းၵမ်ၶွင်ၵူၼ်းမီးဢႃႇၼႃႇဢမ်းၼၢတ်ႈၶဝ် လၢႆပႃႈလၢႆၾၢႆႇ ဢမ်ႇဝႃႈတေပဵၼ် တပ်ႉသိုၵ်းမၢၼ်ႈ တပ်ႉသိုၵ်းဝႃႉ တပ်ႉသိုၵ်းတႆး ပေႃးယဝ်ႉၵေႃႈ တပ်ႉတၢင်ႇၸိူဝ်ႉတၢင်ႇပိူင် မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈတၢင်ႇၸိူဝ်ႉတၢင်ႇပိူင် သင်ၸိူဝ်ႉၼႆထႅင်ႈၼႆဢေႃႈ။ ပေႃးယဝ်ႉၵေႃႈ မီးၶွမ်ႇပၼီႇၶႄႇၶႃႈ မႃးၵဵဝ်ႇ တေလႆႈဝႃႈပဵၼ်ၵူၼ်းတီႈဢၼ်မႃးၵဵဝ်ႇသေၵေႃႈ မီးဢႃႇၼႃႇသုင် ၼႂ်းတွၼ်ႈၶွင်ၵၢၼ်ဢဝ်ၶူဝ်းႁႄႈၶူဝ်းတိုၼ်းၵႂႃႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ လွင်ႈႁဵတ်းတၢင်းသၢင်ႈၼႆႉတႄႉ မၼ်းတေမီးယူႇသွင်ပၢႆးၼႆၶႃႈ။ ၼိုင်ႈၼႆႉတႄႉၵေႃႈ ပဵၼ်လွင်ႈႁူမ်ႈမိုဝ်းႁဵတ်းၵၢၼ်ၸွမ်းၵၼ်တင်း တပ်ႉသိုၵ်းဝႃႉၵမ်းသိုဝ်ႈ လူၺ်ႈတီႈဢမ်ႇၽၢၼ်ႇၾၢႆႇလူင်ပွင်ၸိုင်ႈမိူင်းႁူမ်ႈတုမ်။ ပေႃးယဝ်ႉၵေႃႈ လွင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ၼႂ်းပိုၼ်ႉတီႈ တီႈဢၼ်ဝႃႉ ဢၼ်ႁူမ်ႈၵၼ်တင်းဝႃႉ ႁူမ်ႈၵၼ်တင်းမၢၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၵေႃႈမီး မၼ်းတေမီးယူႇသွင်တွၼ်ႈၶႃႈ။ ပွင်ႇဝႃႈ မၢင်တီႈၼႆႉတႄႉၵေႃႈ တေႁူမ်ႈၵၼ်တင်းတပ်ႉသိုၵ်းဝႃႉ ႁဵတ်းသၢင်ႈၵႂႃႇ၊ မၢင်ပိုၼ်ႉတီႈသမ်ႉၼႆ လႆႈႁူမ်ႈမိုဝ်းၵၼ်တင်းတပ်ႉသိုၵ်းဝႃႉ ယဝ်ႉၵေႃႈ တပ်ႉသိုၵ်းမၢၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈပွင်ႇဝႃႈ လႆႈႁပ်ႉၶႂၢင်ႉတင်းသွင်ၾၢႆႇသေ ၶပ်းၶိုင်ၵႂႃႇ ႁဵတ်းၸိူင်ႉၼႆ။ ၼႂ်းပိုၼ်ႉတီႈပႃႈတႂ်ႈၵၢၼ်ၵုမ်းၵမ်ၶွင်တပ်ႉသိုၵ်းဝႃႉ ၸွမ်းၼင်ႇႁၢင်ႈထၢႆႇလၢဝ်ပွမ်လၢႆလၢဝ်ထဵမ် ၼႄႁႂ်ႈႁၼ်ဝႃႈ မိူင်ႁႄႈႁႃယၢပ်ႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ရႄႇဢိူတ်ႉ ၼႆၼၼ်ႉၼေႃႈ ၼႂ်းပိုၼ်ႉတီႈမိူင်းပွၵ်ႉၼၼ်ႉၼႆ ၽိူမ်ႉၶိုၼ်ႈ လုၵ်ႉတီႈမိူဝ်ႈဢွၼ်တၢင်းၼႆႉ မီးသၢမ်တီႈၶႃႈၼႃႇ။ မိူဝ်ႈၽွင်းပီ 2558 ၼႂ်းပီ 2025 ၼႆႉတႄႉၵေႃႈ ယဵၼ်းပဵၼ်ၵႂႃႇ 26 တီႈၼႆၶႃႈၼေႃႈ။ မိူဝ်ႈလိူၼ်ထူၼ်ႈ 2 ပီ 2025 တီႈပူၼ်ႉမႃးၼၼ်ႉ ၶွမ်ႇပၼီႇၶႄႇ ပဵၼ်ၵူၼ်းၶိုင်ၵၢၼ်ၼႂ်းပိုၼ်ႉတီႈၼၼ်ႉ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉတီႈလူင်ပွင်ၸိုင်ႈၼေႇပျီႇတေႃႇၶႃႈ။ ပေႃးယဝ်ႉၵေႃႈ သူင်ႇဢွၵ်ႇႁႄႈၶၢမ်ႈလႅၼ်လိၼ် ၶဝ်ႈသူႇၸူးမိူင်းၶႄႇၵမ်းသိုဝ်ႈ ၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈမိူင်းၸွတ်ႇ ဢၼ်ၼၼ်ႉသမ်ႉပဵၼ်ၶူင်းၵၢၼ်မိူင်ထၢင်ႇသတႅၼ်ႇ ၶွင်ၶႄႇထႅင်ႈတီႈၼိုင်ႈ ၼႆႉသမ်ႉၼႆ တႄႇၶူင်သၢင်ႈႁဵတ်းႁႄႈ ၼႂ်းလိူၼ်ထူၼ်ႈ 2 ပီ 2026 ၼႆႉၶႃႈ။ ပေႃးယဝ်ႉၵေႃႈ မီးလွင်ႈတေႃႉႁႄႈၼႆႉ ၶဝ်ႈသူႇၸူးမိူင်းၶႄႇ လူၺ်ႈလွင်ႈႁူမ်ႈမိုဝ်းၶွင်တပ်ႉသိုၵ်းဝႃႉ။ မိူင်ႁႄႈတီႈၼႆႈၼႆႉၶႃႈ မီးၵူၼ်းႁဵတ်းၵၢၼ်ၸၢဝ်းၶႄႇ မွၵ်ႈ 100 ၵေႃႉ ၵမ်ႈၼမ်တႄႉၵေႃႈ ပဵၼ်ၽူႈၸတ်းၵၢၼ်လႄႈ ၶျၢင်ႈထႅၵ်ႉၼိၵ်ႉ။ တွၼ်ႈတႃႇၵူၼ်းႁဵတ်းၵၢၼ်ၼၼ်ႉတႄႉၵေႃႈ တေပဵၼ်ၵူၼ်းမိူင်းႁူမ်ႈတုမ် မီးယူႇမွၵ်ႈ 250 ၵေႃႉၼႆဢေႃႈ။ ၵူၼ်းတီႈဢၼ်ၶပ်းၶိုင်ၵၢၼ်ယႂ်ႇလူင်တီႈသုတ်းၼၼ်ႉတႄႉၵေႃႈ ပဵၼ်ၶႄႇၼၼ်ႉၶႃႈၼႃႇၼေႃႈ။ ၼႂ်းပိုၼ်ႉတီႈတီႈဢၼ်ဝႃႉလႄႈတပ်ႉသိုၵ်းမၢၼ်ႈၶဝ်ၵုမ်းၵမ်ၼၼ်ႉၼႆၼေႃႈ ၵေႃႈပဵၼ်ၶွမ်ႇပၼီႇ China Investment Mining Company ၶႃႈ။ ၶွမ်ႇပၼီႇဢၼ်ၼႆႉၼႆႉ မီးလွင်ႈႁဵတ်းတၢင်းသၢင်ႈ ဢမ်ႇဝႃႈတေပဵၼ်မိူင်ႁႄႈႁႃယၢပ်ႇ ပေႃးယဝ်ႉၵေႃႈ မိူင်ၶမ်း ဝႃႈၸိူဝ်းၼႆႉ မိူင်ၶမ်းယႂ်ႇလူင် ဢၼ်မီးႁိမ်းမႄႈၼမ်ႉၵူၵ်း ၼႂ်းပိုၼ်ႉတီႈမိူင်းယွၼ်း ဝဵင်းမိူင်းသၢတ်ႇၼၼ်ႉၼႃႇၼေႃႈ ဢၼ်တိတ်းၸပ်းၵၼ်တင်းလႅၼ်လိၼ်မိူင်းထႆး ၸႄႈတွၼ်ႈၵဵင်းမႂ်ႇ လႄႈတင်းၵဵင်းႁၢႆး။ ၶွမ်ႇပၼီႇဢၼ်ၼႆႉၼႆႉ မီးၵူၼ်းထိုဝ်ႁုၼ်ႈယူႇမွၵ်ႈ မီးၵူၼ်းထိုဝ်ႁုၼ်ႈ ႁူဝ်ပၢၵ်ႇလႂ် 90 ၼႆၶႃႈဢေႃႈ။ ၵေႃႈပဵၼ်ၶွမ်ႇပၼီႇ เซี่ยงไฮ้ฉีเจี้ยน水务Material Resources ၼႆၶႃႈၼေႃႈ။ ဢၼ်ၼႆႉ ပေႃးၶႃႈဢွၵ်ႇသဵင်ၽိတ်းၵႂၢမ်းပၼ်ၼိတ်ႉၼိုင်ႈ။ ဢၼ်ၼႆႉၵေႃႈပဵၼ် ၶွမ်ႇပၼီႇႁူမ်ႈတိုၼ်း ၵေႃႇတင်ႈၶိုၼ်ႈ မိူဝ်ႈလိူၼ်ထူၼ်ႈ 9 ပီ 2565။ ဝူင်ႈၵၢင်ၶွမ်ႇပၼီႇ ၶျိၼ်ႇမိၼ်ႇ ထၢင်ႇသတၼ်ႇ ၶေႃႇပေႃႇရေးသျိၼ်း ၼႆၶႃႈ တီႈဢၼ်လႆႈႁပ်ႉလွင်ႈၵမ်ႉထႅမ် ပၼ်ႁႅင်းတီႈ လူင်ပွင်ၸိုင်ႈၶႄႇ။ ပေႃးယဝ်ႉၵေႃႈ ၶွမ်ႇပၼီႇ ၶျီႇၾဵင်ၵူဝ်း ပဵၼ်ၶွမ်ႇပၼီႇဢၼ်ႁဵတ်းၵဵဝ်ႇၵပ်းလူၺ်ႈလွင်ႈၶမ်း ဢၼ်ယႂ်ႇတီႈသုတ်း ၶွင်ၶႄႇ ႁဵတ်းၸိူင်ႉၼႆဢႃႈၼေႃႈ။ ဢေႃႈၶႃႈ ယွၼ်ႉၵွပ်ႈပိူဝ်ႈဝႃႈ မိူင်းယွၼ်းၼႆႉ ပဵၼ်ပိုၼ်ႉတီႈဝႃႉ လႄႈ တပ်ႉသိုၵ်းမၢၼ်ႈ ၵုမ်းၵမ်ႁူမ်ႈၵၼ်လႄႈ ၶွမ်ႇပၼီႇၼႆႉၵေႃႈၼႆ ၵႃႈတေလႆႈယွၼ်းၶႂၢင်ႉတီႈတင်းသွင်ၾၢႆႇ ပိူဝ်ႈတႃႇၶပ်းၶိုင်ၼႃႈၵၢၼ်တႃငၢၼ်းၼႆဢေႃႈ။ ၽွၼ်းတုမ်ႉယွၼ်ႈတေႃႇမၼုတ်ႉသၵူၼ်းၼႆႉတႄႉၵေႃႈ ၺႃးတုၵ်ႉယဝ်ႉတုၵ်ႉထႅင်ႈ ၸိူင်ႉၼႆၼၼ်ႉၼႃႇၼေႃႈ။ ၼႂ်းပီ 2025 ၼၼ်ႉၼႆ ၵူၼ်းဝၢၼ်ႈႁိမ်းႁွမ်းမိူင်းထၢင်ႇသတၼ်ႇ မိူင်းၸွတ်ႇ ၼႆႉၼေႃႈ ၶဝ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် တုမ်ႉတိူဝ်ႉၽိဝ်ၼိူဝ်ႉၽိဝ်ၼင်ၸိူဝ်းၶဝ် ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ ၽိဝ်ၼိူဝ်ႉၼင်ၶဝ်ၼႆႉ မၼ်းၸဵပ်းမၼ်းသႅပ်ႇၼႆဢေႃႈ။ ဝၢႆးလင်သေ ၶဝ်ၵႂႃႇတိူဝ်ႉၺႃးၼမ်ႉဢၼ်လုၵ်ႉမႃးတီႈႁူၺ်ႈပၢၵ်ႇၵုတ်ႇ မၼ်းလေႃးဝႆႉ မၼ်းမီးဝႆႉ မိူၼ်ၸိူင်ႉဝႃႈ ဢၼ်မူတ်းသႂ် ဢၼ်လုၵ်ႉမႃးတီႈမိူင်းဝႃႈၸိူင်ႉၼႆ။ ၼွၵ်ႈလိူဝ်သေၼႆႉယဝ်ႉၼႆ ပိုၼ်ႉတီႈတူင်ႈၼႃးလႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼေႃႈ။ ၼႂ်းလိူၼ်ထူၼ်ႈ 4 ပီ 2025 ၼၼ်ႉၶႃႈ ၵေႃႈမီးလွင်ႈၶၢႆႉႁႅင်းၵၢၼ် ၵူၼ်းမိူင်းႁူမ်ႈတုမ် တီႈဢၼ်ထုၵ်ႇတူၵ်းပဵၼ်ၵူၼ်းၵႃႉၵူၼ်းလုၵ်ႉ တီႈႁူင်းၵၢၼ်လွၵ်ႇဢွၼ်ႊလၢႆႊ ႁဵဝ်ႇၵေႃႈ လႆႈၵႂႃႇၶပ်းၶိုင်ၵၢၼ် လူၺ်ႈၸၢဝ်းၶႄႇ တီႈၼႂ်းမိူင်းတႃႈၶီႈလဵၵ်းၶႃႈ။ ၵႂႃႇႁဵတ်းၵၢၼ်ၼႂ်းမိူင်းႁႄႈႁႃယၢပ်ႇ တီႈမိူင်းယွၼ်း ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်မီးလွင်ႈယိုၼ်ယၼ်ဝႃႈ မီးလွင်ႈတဵၵ်းဢဝ်ၵူၼ်းတီႈသုၼ်ၸႃးၽႅၼ်ႉၶဝ်ၼႆႉ သူႇၸူးလွင်ႈႁဵတ်းၵၢၼ်ၼႂ်းမိူင်းႁႄႈ ၸိူင်ႉၼႆဢေႃႈ။ ပွင်ႇၵႂၢမ်းဢၼ်ၼႆႉ လၢတ်ႈထႅင်ႈဝႃႈ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ်ၼႆႉၵေႃႈ လၢတ်ႈၼၼ်ႉၶႃႈၼႃႇၼေႃႈ ဝႃႈမၼ်းမီးလွင်ႈတႅပ်းမႆႉပႃး မႆႉဢၼ်မီးဝႆႉယူႇတီႈႁိမ်းၾင်ႇမႄႈၼမ်ႉၶူင်း မႆႉၸိူဝ်းၼႆႉၵေႃႈ ဢဝ်ၶၢႆသူႇၸူးမိူင်းၶႄႇ။ ၵႃႈၶၼ်ၵၢၼ်ၵႃႉၵၢၼ်ၶၢႆ ၶူဝ်းႁႄႈၶူဝ်းတိုၼ်း သၽႃႇဝၸိူဝ်းၼႆႉတႄႉၵေႃႈ တေလႆႈဝႃႈၼမ်တႄႉၼမ်ဝႃႈၼႆၼေႃႈ။ ၼႂ်းၶၢဝ်းတၢင်း 9 လိူၼ် ၼႂ်းပီ 2025 ၼၼ်ႉ မိူင်းႁူမ်ႈတုမ်ၼႆႉၼႃႇ လႆႈသူင်ႇဢွၵ်ႇႁႄႈႁႃယၢပ်ႇၵႂႃႇတီႈမိူင်းၶႄႇၼႆႉ 28,000 တၼ်းပၢႆ၊ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၵေႃႈ 624 လၢၼ်ႉတေႃႇလႃႇဢမေႇရိၵၼ်ႇ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႂ် 53 ၶွင် ငူပ်ႉငိုၼ်းတိုၼ်း ဢၼ်ဢဝ်ၶဝ်ႈႁႄႈႁႃယၢပ်ႇတင်းမူတ်း ၶွင်မိူင်းၶႄႇ ၼႂ်းၶိင်ႇၶၢဝ်းယၢမ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ၸိူင်ႉၼၼ်ၼင်ႇၵဝ်ႇၶႃႈ မီးလွင်ႈတိူဝ်းၶႂၢၵ်ႈလွင်ႈမိူင်း ၶပ်းၶိုင်ၵၢၼ်ၵႂႃႇ ၼႂ်းပိုၼ်ႉတီႈမိူင်းလႃး မီးလွင်ႈၵူတ်ႇထတ်းထူပ်းႁၼ် မိူင်းႁႄႈႁႃယၢပ်ႇ တီႈဢေႇမၼ်းၼႆႉ 19 တီႈ ၼႂ်းပီ 2025 ၼႆႉၵေႃႈ တေလႆႈဝႃႈ ၽိူမ်ႉၶိုၼ်ႈလုၵ်ႉတီႈ သၢမ်တီႈ ၼႂ်းပီ 2564 ၸိူင်ႉၼႆၼေႃႈ။ သိုဝ်ႇပိုၼ်ႉတီႈလၢတ်ႈဝႃႈ ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈ လႄႈ ၾၢႆႇၸုမ်းယိပ်းၵွင်ႈၵၢင်ႇၼႆႉၵေႃႈ လႆႈပၼ်ၶႂၢင်ႉႁႂ်ႈၶွမ်ႇပၼီႇၶႄႇၼႆႉ ၶဝ်ႈၵႂႃႇၶပ်းၶိုင်ၵၢၼ်ၶူင်းၵၢၼ်မိူင်း ၼႂ်းလၢႆပိုၼ်ႉတီႈ ႁူမ်ႈထိုင်ၼႂ်းဝဵင်းမိူင်းတူၼ်ၼေႃႈ ဢၼ်ယူႇႁိမ်းၾင်ႇမႄႈၼမ်ႉသႃလဝိၼ်း မႄႈၼမ်ႉၶူင်း ဢၼ်မီးလႅၼ်လိၼ်တိတ်းၸပ်းၵၼ်တင်း ဝဵင်းၵဵင်းမႂ်ႇ မိူင်းထႆး ၸိူင်ႉၼႆ။ ၼိုင်ႈၼႂ်းပိုၼ်ႉတီႈမိူင်း တီႈဢၼ်မီးၸိုဝ်ႈသဵင်တီႈသုတ်းၼၼ်ႉတႄႉၵေႃႈ ပဵၼ်လွႆၶီႈလဵၵ်းၶႃႈ။ ပဵၼ်ယွတ်ႈလွႆတီႈဢၼ်သုင်တီႈသုတ်း ၼႂ်းမိူင်းတႆးပွတ်းဢွၵ်ႇ တၢင်းသုင်မၼ်းၼႆႉတႄႉၵေႃႈ မီးယူႇ 1,970 မဵတ်ႉ ပဵၼ်ပိုၼ်ႉတီႈ ႁႄႈထၢင်ႇသတၼ်ႇ လႄႈတင်း ဝုၼ်ႇၾရဵမ်ႇၼႆႉၼေႃႈ ပေႃးၶႃႈဢွၵ်ႇသဵင် မီးၶႂၢမ်းၽၼ်ဢိတ်းၼိုင်ႈၶႃႈ။ ၼႆႉၵေႃႈမီးၶွမ်ႇပၼီႇၶႄႇၶႃႈ တႄႇၶပ်းၶိုင်ၵၢၼ်ႁဵတ်းဢွၵ်ႇ ယဝ်ႉ တင်ႈတႄႇလိူၼ်ထူၼ်ႈ 2 ပီ 2026 လႄႈ တေႃႉသူင်ႇႁႄႈၼႆႉ ၽၢၼ်ႇတၢင်းဝဵင်းတႃႈၶီႈလဵၵ်း ႁဵဝ်ႇၵေႃႈ ၵႂႃႇတီႈလႅၼ်လိၼ်ၶႄႇၶႃႈ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ၶွမ်ႇပၼီႇၸိူဝ်းၼႆႉၼႆႉ ၶပ်းၶိုင်ၵၢၼ်ႁူမ်ႈၵၼ်တင်းတပ်ႉသိုၵ်းဝႃႉ ၵူၼ်းဝၢၼ်ႈတီႈဢၼ်ယူႇႁိမ်းပိုၼ်ႉတီႈမိူင်းၸိူဝ်းၼၼ်ႉၶႃႈၼေႃႈ ၶဝ်ၵေႃႈမီးလွင်ႈမႆႈဢူၵ်းမႆႈၸႂ်ဝႃႈ မၼ်းတေၸၢင်ႈတိူဝ်ႉၶိူၵ်ႈတေႃႇသၽႃႇဝသိင်ႇဝႅတ်ႉလွမ်ႉတႄႉတႄႉဝႃႈဝႃႈ။ ၸိူဝ်းၶဝ်လၢတ်ႈဝႃႈ ႁူၺ်ႈတီႈဢၼ်ယၢမ်ႈၸႂ်ႉတိုဝ်း ႁူၺ်ႈၼမ်ႉဝႃႈသင်ဝႃႈၸိူဝ်းၼႆႉၼေႃႈ ဢဝ်မႃးၸႂ်ႉတိုဝ်းၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈဝႃႈသင်ဝႃႈၸိူဝ်းၼႆႉၼႆႉ မၼ်းတေဝူၺ်ႇႁၢင်ႈယဝ်ႉ မၼ်းမူတ်းသႂ် မိူၼ်ၸိူင်ႉၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး မၼ်းၵေႃႈတိူဝ်ႉၶိူၵ်ႈ တေႃႇလွင်ႈယူႇသၢင်ႈၵိၼ်သဝ်း လွင်ႈၶူမ်ႇလူမ်ႈ လွင်ႈလွတ်ႈၽေး ၼႂ်းတွၼ်ႈၶွင်ၵၢၼ်ၸႂ်ႉၼမ်ႉဝႃႈသင်ဝႃႈၸိူဝ်းၼႆႉၶႃႈ။ မႆႈၸႂ်ပႃး ဢၼ်ပဵၼ်ပၢႆးယူႇ လီၶွင်တူဝ်သတ်း ဢၼ်တီႈလဵင်ႉဝႆႉလႄႈ ၸိူဝ်းၼႆႉၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပေႃးဝႃႈလဵင်ႉဝူဝ်းလဵင်ႉၵႂၢႆးလဵင်ႉႁၢၵ်ႈၼႆၵေႃႈ ၵိၼ်ယိူဝ်ႈၵိၼ်ယႃႈၵိၼ်ၼမ်ႉတီႈလႂ်ၼႆ မၼ်းၵေႃႈဢမ်ႇပဵၼ်သင်ၼၼ်ႉၼႃႇၼႃႇ။ ၵူၺ်းၼႃႇ မိူဝ်ႈလဵဝ်တႄႉၵေႃႈ မႆႈၸႂ်ဝႃႈ ၵူဝ်ၶဝ်ၵႂႃႇၵိၼ်ၺႃး ၼမ်ႉဝႃႈယိူဝ်ႈယႃႈ ဢၼ်မီးသၢၼ်ၶေႇမီႇ ဢၼ်လုၵ်ႉမႃးတီႈမိူင်းႁႄႈလႄႈ ၸိူဝ်းၼႆႉ ပေႃးယဝ်ႉၵေႃႈ လႆႈႁူႉဝႃႈ ႁႄႈၸိူဝ်းၼႆႉၼႆႉၶႃႈၼႃႇ ၵေႃႈသူင်ႇၵႂႃႇတီႈမိူင်းၶႄႇၶႃႈ။ မၢင်သုၼ်ႇၼႆႉၵေႃႈ သူင်ႇလတ်းၽၢၼ်ႇတၢင်း သၢႆမႄႈၼမ်ႉၶူင်း ဢေႃႈ မႄႈၼမ်ႉၶွင် မႄႈၼမ်ႉၶွင် ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မီးၵူၼ်းဝၢၼ်ႈ ဢႃႇယု 25 ပီၶႃႈၼေႃႈ ပဵၼ်ၵူၼ်းမိူင်းတူၼ်ၼႆႉ လၢတ်ႈဝႃႈ မိူဝ်ႈဝၼ်းတၢင်းၼၼ်ႉ ၶဝ်ၼႆႉၵေႃႈ ယၢမ်ႈႁဵတ်းၼၢႆးၼႃႈသိုဝ်ႉၶၢႆႁႄႈ ၸိူင်ႉၼႆၼေႃႈ။ ႁဵတ်းၵၢၼ်ၸိူင်ႉၼႆမႃးၵေႃႈ လႆႈမွၵ်ႈ 1 ပီ သိုဝ်ႉႁႄႈဢၼ်လိပ်းမၼ်းတီႈမိူင်းၼႂ်းပိုၼ်ႉတီႈ ယဝ်ႉၵေႃႈ ၵႂႃႇၶၢႆပၼ်ၽူႈသိုဝ်ႉ ပဵၼ်ၸၢဝ်းၶႄႇ ၼႂ်းဝဵင်းတႃႈၶီႈလဵၵ်း။ ႁႄႈ 1 တၼ်ႇၼႆႉ ၶၢႆလႆႈမွၵ်ႈ 130,000 ဝၢတ်ႇ။ ဝၢႆးလင်သေ ႁၵ်းၵႃႈသိုဝ်ႉ ၵႃႈတေႃႉသူင်ႇ ၵႃႈၽၢၼ်ႇလၢၼ်ႇ ၵူႈသမ်ႇသႅၼ်းပိူင်ယဝ်ႉၼႆၸိုင် လႆႈၼမ်ႉမႅတ်ႈမၼ်းယူႇမွၵ်ႈ 10,000 ဝၢတ်ႇတေႃႇတၼ်းၼႆၼေႃႈ။ ၵူၺ်းၵႃႈဝႃႈ ဝၢႆးလင်လင်မႃးၼႆႉတႄႉၵေႃႈ ၵူၼ်းၶႄႇၶဝ်ၼႆႉ ၶဝ်ဢမ်ႇႁပ်ႉသိုဝ်ႉၸိူင်ႉၼႆယဝ်ႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ မီးလွင်ႈတႅပ်းမႆႉလႄႈ ႁဵတ်းမိူင်ၶမ်း ၸွမ်းၾင်ႇမႄႈၼမ်ႉၶူင်း ၼႂ်းပိုၼ်ႉတီႈဢၼ်ယူႇပႃႈတႂ်ႈၵုမ်းၵမ်ၶွင် တပ်ႉသိုၵ်းတႆးၼႆၶႃႈဝႃႈၼႃႇ။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ လႆႈတတ်းမႆႉ တတ်းမႆႉ တတ်းမႆႉၸိူင်ႉၼႆ မႆႉၸိူင်ႉၼႆၵေႃႈ သူင်ႇၶဝ်ႈၵႂႃႇတီႈမိူင်းၶႄႇၸိူင်ႉၼႆဢေႃႈ။ လႆႈႁူႉဝႃႈ ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉၵေႃႈ တေၵဵပ်းၶွၼ်ႇတီႈၶွမ်ႇပၼီႇၸိူဝ်းၼႆႉ ပေႃးယဝ်ႉၵေႃႈ ဢဝ်လၢႆးလႆႈၸိူဝ်းၼႆႉၼေႃႈ ၵေႃႈမႃးၸႂ်ႉၸၢႆႇၼႂ်းတွၼ်ႈၶွင် ၼႂ်းမူႇၼႂ်းၸုမ်းဝႃႈ ႁူမ်ႈပႃးထိုင် လွင်ႈႁၵ်ႉသႃ လွင်ႈႁူမ်ႇလူမ်ႈ လွင်ႈလွတ်ႈၽေးပၼ်ၶူင်းၵၢၼ်မိူင်းႁႄႈလႄႈ လွင်ႈတႅပ်းမႆႉၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ပဵၼ်တပ်ႉသိုၵ်းဝႃႉၼႆႉ လႆႈႁပ်ႉလွင်ႈယွမ်းႁပ်ႉၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်ဝႃႈ ပဵၼ်ၼိုင်ႈၼႂ်းတပ်ႉသိုၵ်းၸုမ်းယိပ်းၵွင်ႈ တီႈဢၼ်မီးဢႃႇၼႃႇဢေႃးၸႃႇတီႈသုတ်းၸုမ်းၼိုင်ႈ တီႈၼႂ်းမိူင်းႁူမ်ႈတုမ်။ ပေႃးယဝ်ႉၵေႃႈ မီးပၢႆးမၢၵ်ႈမီး တင်းၼမ်တင်းလၢႆၼႆၼေႃႈ ၵၢၼ်လူင်းတိုၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ လႆႈႁူႉဝႃႈ ၵၢၼ်လူင်းတိုၼ်းၶွင်ၶႄႇ ၼႂ်းပိုၼ်ႉတီႈဝႃႉၼႆႉ ဢမ်ႇၸႂ်ႈလႄႈဝႃႈ မီးမိူင်ႁႄႈ ဝႃႈၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မီးပႃးႁူင်းယႃ ႁူင်းႁဵၼ်း ၵၢတ်ႇ ႁိူၼ်းတိုၵ်း ဝႃႈသင်ဝႃႈၸိူင်ႉၼႆ ထႅင်ႈတင်းၼမ်ၼႆၶႃႈဢေႃႈ။ မီးၵူၼ်းသိုၵ်းဝႃႉၵေႃႉၼိုင်ႈ ဢႃႇယုမွၵ်ႈ 36 ပီၶႃႈ ဢၼ်ပဵၼ်ၸဝ်ႈၶွင်ပၢႆးမၢၵ်ႈမီးလၢႆလၢႆမဵဝ်း ႁူမ်ႈပႃးထိုင်သဵင်ၶႃႇရႃႇဢူဝ်ႇၵေႇ ဝႃႈသင်ဝႃႈၸိူင်ႉၼႆ ၵေႃႈလၢတ်ႈၼႄဝႃႈ လွင်ႈမၼ်ႈၵိုမ်း လွင်ႈၶိုၼ်ႈယႂ်ႇၼႆႉတႄႉၵေႃႈ မၼ်းၵေႃႈ မိူဝ်ႈတႄႇမႃးၼႆႉ မၼ်းၵေႃႈၵိူတ်ႇၶိုၼ်ႈမႃး လွင်ႈတူင်ႉၼိုင် လွင်ႈႁဵတ်းတၢင်းသၢင်ႈ ဢမ်ႇၸွမ်းမၢႆမီႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉသေ ဢဝ်ၵႂႃႇဢဝ်မႃးၵေႃႈ မီးလွင်ႈဢဝ်ၵႂႃႇလူင်းတိုၼ်း ၼႂ်းတွၼ်ႈပၢႆးမၢၵ်ႈမီး တီႈဢၼ်မၼ်းထုၵ်ႇမႅၼ်ႈ ၸွမ်းၼင်ႇပၵ်းပိူင်မၢႆမီႈ မိူၼ်ၸိူင်ႉၼင်ႇ ပၢႆးမၢၵ်ႈမီး ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ ၵၢၼ်ဢႅဝ်ႇလႄႇ ၵၢၼ်တေႃႉသူင်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ၵမ်ႈပႃႈၼမ်တႄႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉႁူပ်ႉထူပ်းၺႃး လွင်ႈတၢင်းယၢပ်ႇၽိုတ်ႇယူႇ ဢမ်ႇဝႃႈတေပဵၼ်လွင်ႈၵၢၼ်ႁႃၵိၼ်လဵင်ႉတွင်ႉ လွင်ႈၵၢၼ်ပၢႆးမၢၵ်ႈမီး လွင်ႈတိုဝ်ႉတၢင်း လွင်ႈမီးၵၢၼ်မီးငၢၼ်းႁဵတ်း ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ သၽႃႇဝသိင်ႇဝႅတ်ႉလွမ်ႉ ၼႂ်းပိုၼ်ႉတီႈၶဝ်ၼႆႉၵေႃႈ သမ်ႉလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ မိူဝ်ႈၵူႈပွၵ်ႈတႄႉၵေႃႈၼႆႉ ပဵၼ်သမ်ႉဝႃႈ ဢမ်ႇလႆႈၵႂႃႇႁဵတ်းၵၢၼ် ဢမ်ႇလႆႈၵႂႃႇၵိၼ်ၸၢင်ႈပိူၼ်ႈၼႆ ႁဵတ်းၵၢၼ်ၽုၵ်ႇသွမ်ႈလႄႈ ၸိူဝ်းၼႆႉ မၼ်းၵေႃႈငၢႆႈယူႇ။ ၵူၺ်းၼႃႇ မိူဝ်ႈလဵဝ်ၼႆႉၼႆ ဢိင်ၼိူဝ်သၽႃႇဝသိင်ႇဝႅတ်ႉလွမ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးလႄႈ တိူဝ်ႉၶိုၵ်ႉပႃးၸိူင်ႉၼႆသေၼႆ ထိုင်တီႈလၢႆလၢႆၼႃႈႁေႃတေႃႇႁိူၼ်းၼႆႉၶႃႈၼႃႇ လႆႈတႅပ်းတတ်းသိၼ်ၸႂ်သေၵေႃႈ ပၢႆႈၶဝ်ႈႁဵတ်းၵၢၼ် တီႈၼႂ်းမိူင်းထႆးၸိူင်ႉၼႆဢေႃႈ။ ၽွၼ်းပၢင်ႈတီႈဢၼ်ၵိူတ်ႇၶိုၼ်ႈၼႆႉ ဢမ်ႇၵွမ်ႉၵႃႈၵူၼ်းၼုမ်ႇလုၵ်ႈဢွၼ်ႇ သုမ်းၵႂႃႇ လွင်ႈၵၢၼ်ႁဵၼ်းၵၢၼ်သွၼ် ၵၢၼ်ပူၵ်းပွင်ၽဝၸၢတ်ႈပၢၼ် ဝႃႈသင်ဝႃႈၸိူင်ႉၼႆၵႃႈၼၼ်ႉၵူၺ်းၶႃႈ။ ၵူၺ်းၵႃႈဝႃႈ မၼ်းယင်းႁူမ်ႈထိုင် လွင်ႈသုမ်းၵၢၼ်သုမ်းငၢၼ်း ၼႂ်းတွၼ်ႈၶွင်ၵူၼ်းၼုမ်ႇသၢဝ်ၸိူင်ႉၼႆထႅင်ႈ တင်းၼမ် ႁဵတ်းၸိူင်ႉၼႆၼေႃႈ။ ၶဝ်ၵေႃႈႁၼ်ထိုင်ဝႃႈ တႃႇတေႁႃၵၢၼ်ႁႃငၢၼ်းႁဵတ်း ၼႂ်းဢိူင်ႇဝၢၼ်ႈပိုၼ်ႉတီႈတူဝ်ၸဝ်ႈၵဝ်ႇၼႆႉ မၼ်းဢမ်ႇငၢႆႈယဝ်ႉၼႆသေၼႆၵေႃႈ ယဵၼ်းပဵၼ်ႁႅင်းၵၢၼ်ယၢၼ်မိူင်းၵႂႃႇ ၵႂႃႇႁဵတ်းၵၢၼ်တီႈၼႂ်းမိူင်းထႆး ၸိူဝ်းၶဝ်ၼႆႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ တေၸၢင်ႈႁႃငိုၼ်း ယဝ်ႉၵေႃႈ ပူၵ်းပွင်တူဝ်ၸဝ်ႈၵဝ်ႇလႆႈလီလိူဝ်သေ ယူႇၼႂ်းဝၢၼ်ႈၼႂ်းမိူင်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ သမ်ၼၵ်ႉၶၢဝ်ႇ သျၢႆးၶွပ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ယူႇတီႈသိုဝ်ႇၶၢဝ်ႇ မီႇၸီႇမႃႇ ပိုၼ်ၽႄႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉပဵၼ်ႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ သျၢႆးၶွပ်ႇ တႅမ်ႈတၢင်ႇဝႆႉပဵၼ်ၽႃႇသႃႇထႆးၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၶဝ်ဢၢၼ်ႇလႆႈထႅင်ႈၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ လႆႈႁဵၼ်းႁူႉလွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ် ၼႂ်းမိူင်းတႆးၼႆႉ တိူဝ်းမႃးၶႃႈၼေႃႈ။ မၢင်ၸိူဝ်းၵေႃႈ တႄႉမီးၵႂၢမ်းထၢမ်ၵၼ်ဝႃႈ ႁဵတ်းသင်လႄႈ ၵူၼ်းမိူင်းႁဝ်းၵႂႃႇမိူင်းထႆး ၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆ မၢင်ၵေႃႉၼႆႉ ၶဝ်ၵေႃႈဢမ်ႇၶႂ်ႈၵႂႃႇၼေႃႈ။ ၵူၺ်းၼႃႇဝႃႈ ဢမ်ႇမီးတၢင်းလိူၵ်ႈၼေႃႈ ဢမ်ႇဝႃႈတေပဵၼ်လွင်ႈၵၢၼ်လွင်ႈငၢၼ်း လွင်ႈယူႇလွင်ႈၵိၼ် လွင်ႈသုၼ်ႇလႆႈ လွင်ႈလွတ်ႈၽေး ဝႃႈၵူႈသမ်ႇသႅၼ်းပိူင်ယဝ်ႉၵေႃႈ ထိုင်ၶၼ်ႈတီႈလႆႈတတ်းသိၼ်ၸႂ်သေ ၽၢတ်ႇယၢၼ်ႁိူၼ်းယေးၵႂႃႇ ဝႃႈၸိူင်ႉၼႆၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။